မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် တီႈဝဵင်းၵဵင်းမႂ်ႇၼႆႉၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ၼႆႉ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းၼႆႉၶႃႈၼေႃႈ ပဵၼ်ၸၢႆးဢွင်ႇထူၺ်း ပဵၼ်ၵူၼ်းတႆးဝႃႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းပိူင်ပဵၼ်ႁူဝ်ယွႆႈယႅမ်ႉမၼ်းၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းၼႆႉ မီးၼၢင်းသၢဝ်ၵီႉ လုၵ်ႈယိင်းလူင် လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ယၢတ်ႈပီႈၼွင်ႉၶွင်ၸၢႆးဢွင်ႇထူၺ်း လႆႈၵႂႃႇတိူင်ႇလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈ မူႇတီႈ 2 ဝၢၼ်ႈသူပ်ႇၾႅၵ်ႇ ဢိူင်ႇမႄႈၾႅၵ်ႇမႂ်ႇ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇၼႆႉၶႃႈၼေႃႈ ဝႃႈၵေႃႉပဵၼ်ပေႃႈၶဝ် ဢၼ်ၸိုဝ်ႈႁွင်ႉဝႃႈ ၸၢႆးဢွင်ႇထူၺ်း ဢႃႇယုလႆႈ 45 ပီၼၼ်ႉ လႆႈႁၢႆတူဝ်ၵႂႃႇတီႈႁိမ်းႁွမ်းႁွင်ႈၶၢတ်ႈ ဢၼ်မီးဝႆႉယူႇတီႈမူႇထီႉ 2 ဢိူင်ႇမႄႈၾႅၵ်ႇမႂ်ႇ ၶၢင်ႈဝတ်ႉသူပ်ႇၾႅၵ်ႇ ဢိူင်ႇမႄႈၾႅၵ်ႇမႂ်ႇ ၸႄႈဝဵင်းသၼ်သၢႆး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈမႃးတူၺ်းတီႈၼႂ်းၵွင်ႈထၢႆႇ CCTV ၼႆႉၶႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းၵၢင်ဝၼ်း 11 မူင်းပၢႆ 40 မိၼိတ်ႉၶႃႈ ႁိမ်းႁွမ်းလၢၼ်ႉၶၢႆတၢင်းၵိၼ်တၢင်းယမ်ႉ တီႈၼႂ်းမူႇဝၢၼ်ႈၼႆႉ ႁူပ်ႉထူပ်းႁၼ်ဝႃႈ ၸၢႆးဢွင်ႇထူၺ်းၼႆႉၶႃႈၼႃႇ သိုဝ်ႉၼမ်ႉဝၢၼ်လၢႆလၢႆတဝ်ႈႁဵတ်းၼႆၶႃႈ။ ဢဝ်ဝၢႆးလင်ၼၼ်ႉၵေႃႈ မီးၵူၼ်းဝၢၼ်ႈၶဝ်ႁၼ်ပႆယူႇတီႈႁိမ်းႁွမ်းသဵၼ်ႈတၢင်းႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈၵၢင်ၶမ်ႈမႃးၼႆၵေႃႈ ၶဝ်ႈတီႈႁွင်ႈၶၢတ်ႈ တီႈလိုဝ်ႈတီႈသဝ်းႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၸၢႆးၼႆႉၵေႃႈ ယူႇသဝ်းၸွမ်းလုၵ်ႈတီႈႁွင်ႈၶၢတ်ႈႁဵတ်းၸိူင်ႉၼႆၶႃႈဢေႃႈ။ ၼၢင်းသၢဝ်ၵီႉလၢတ်ႈဝႃႈ မိူဝ်ႈၶမ်ႈၶိုၼ်းဝၼ်းထီႉ 25 ၶႃႈၼေႃႈ တေလႆႈဝႃႈပဵၼ်ၵၢင်ၶိုၼ်းလိုၵ်ႉလိုၵ်ႉ ပဵၼ်တဵင်ႈၶိုၼ်းၸၢႆႉ ၸိူင်ႉၼႆယဝ်ႉၶႃႈ။ မိူဝ်ႈၽွင်းတီႈၸိူဝ်းၶဝ်ၼွၼ်းလပ်းလိုဝ်ႈႁိူဝ်ႉလိုဝ်ႈၸႂ်ယူႇၼၼ်ႉၼႆၶႃႈဢေႃႈ ၵေႃႈလႆႈတူၵ်းၸႂ်သေၵေႃႈတိုၼ်ႇမႃး ဝၢႆးလင်သေ ပေႃႈၶဝ်ၼႆႉ ၽိုၼ်ႉၽၢၼ်ႇလုၵ်ႉမႃးႁေၵေႃႈ လၢတ်ႈတႂ်ႈလၢတ်ႈၼိူဝ်ၶႃႈၼေႃႈ ယဝ်ႉၵေႃႈလုၵ်ႉပႆလူင်းၵႂႃႇႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ ပႆလူင်းၶဝ်ႈၵႂႃႇၼႂ်းလပ်းသိင်ႇႁဵတ်းၼႆ။ ၵမ်းၼႆႉၵေႃႉပဵၼ်လုၵ်ႈယိင်းၵေႃႈဝႃႈ ဢေႈ ပေႃႈၼႆႉၵႂႃႇတီႈလႂ်သင်သိင်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ ၵေႃႈလုၵ်ႉၸွမ်းတူၺ်းပေႃႈၼႆႉၵေႃႈ လႆႈႁၼ်ပေႃႈၼႆႉပႆလူင်းၶဝ်ႈၵႂႃႇႁဵတ်းၼႆၶႃႈၼႃႇ ပႆလူင်းၶဝ်ႈၵႂႃႇၼႂ်းလပ်းသိင်ႇဝႃႈႁဵတ်းၼႆၼေႃႈ။ မၼ်းၼၢင်းၼႆႉၵေႃႈ လႅၼ်ႈၸွမ်းႁႃပေႃႈၶႃႈၼေႃႈ လႅၼ်ႈၸွမ်းႁႃ ႁိုဝ်ၵေႃႈဢမ်ႇႁၼ်ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမၼ်းၼၢင်းၼႆႉၵေႃႈ မႃးႁွင်ႉၵေႃႉပဵၼ်ၼွင်ႉၸၢႆးၼႆႉ တိုၼ်ႇၶႃႈၼႃႇဝႃႈ ဢိူဝ်ႈ ပေႃႈႁဝ်းႁၢႆၵႂႃႇသင်သိင်ၸိူင်ႉၼၼ်ၸိူင်ႉၼႆ ဢိူဝ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉၶဝ်ၵေႃႈၸွမ်းႁႃၵေႃႈဢမ်ႇႁၼ် တေႃႇပေႃးထိုင်မိူင်းလႅင်း ၵေႃႈဢမ်ႇႁၼ်ႁဵတ်းၸိူင်ႉၼႆႁေၵေႃႈ ၸင်ႇလႆႈၵႂႃႇတိူင်ႇလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈႁဵတ်းၼႆၶႃႈဢေႃႈ။ ၼၢင်းသၢဝ်ၵီႉၶႆႈၼႄဝႃႈ ပူၼ်ႉမႃးမွၵ်ႈ 2 ထိုင် 3 ဝၼ်းၼႆႉၼၼ်ႉၶႃႈၼႃႇၼေႃႈ ပေႃႈၶဝ်ၼႆႉမီးၽၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ဝႆႉႁဵတ်းၼႆၼေႃႈ မိူၼ်ၸိူင်ႉဝႃႈ မိူင်ႁေၵေႃႈလၢတ်ႈဝႃႈ မီးၽီ မီးၽဵတ်ႇ မီးဝိၺၢၼ်ႇၶႂၼ်ငဝ်းဝႃႈသင်ဝႃႈၸိူင်ႉၼႆၼႆႉ တေမႃးဢဝ်ၵႂႃႇယူႇၸွမ်းဝႃႈ တေမႃးဢဝ်ဝႃႈ သင်သိင်ႁဵတ်းၼႆၼၼ်ႉၼႃႇၼေႃႈ ႁၼ်လၢတ်ႈႁဵတ်းၸိူင်ႉၼႆၼႆၶႃႈဝႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ဢၼ်ပဵၼ်ၸဝ်ႈႁွင်ႈၶၢတ်ႈၶႃႈၼေႃႈ ၵေႃႈလၢတ်ႈဝႃႈ မိူဝ်ႈၵေႃႉလဵၵ်ႉလဵၵ်ႉၼႆႉၶႃႈၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉၼႆႉၵေႃႈ တီႈဢၼ်ၸၢႆးဢွင်ႇထူၺ်းႁၢႆၵႂႃႇၼၼ်ႉၶႃႈ မၼ်း မိူဝ်ႈဝၼ်းၼၼ်ႉၼႆႉ မၼ်းတေမီးတူၼ်ႈမႆႉၼၼ်ႉၼႃႇၼေႃႈ ၶဝ်ႁွင်ႉဝႃႈတူၼ်ႈလမ်းယႆး တၢင်းပီႈၼွင်ႉၶဝ်တေႁွင်ႉသင် တူၼ်ႈမၢၵ်ႇၵၢႆးဢၢင်ႇၼႆၶႃႈ။ ပေႃးယဝ်ႉၵေႃႈ တေမီးတူၼ်ႈၵူၺ်ႈသီႇတူၼ်ႈႁဵတ်းၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉၼႆႉၵေႃႈ ထုၵ်ႇၺႃးၽီဢမ်ၼႆၶႃႈဝႃႈ တင်းပေႃႈမႄႈပီႈၼွင်ႉၼႆႉၵေႃႈ ၸွမ်းႁႃပဵၼ်တႄႉပဵၼ်ဝႃႈၵေႃႈ ဢမ်ႇလႆႈႁူပ်ႉထူပ်းႁဵတ်းၼႆၶႃႈၼႃႇ ၵေႃႈယူႇဝႆႉတႂ်ႈၼႂ်းတူၼ်ႈမႆႉၼၼ်ႉႁဵတ်းၼႆဢေႃႈ။ မီးယၢတ်ႈပီႈၼွင်ႉ ဢၼ်ၵူၼ်းယူႇႁိမ်းၵိၼ်ၸမ်ၶႃႈၼေႃႈ ပိူၼ်ႈၵေႃႈမႃးၸွႆႈႁႃၸွႆႈႁၢင်ႈႁဵတ်းၼႆၵေႃႈ ဢမ်ႇႁၼ်ႁဵတ်းၼႆၼႃႇၼေႃႈ ပိူၼ်ႈဢမ်ႇႁၼ်မၼ်းႁဵတ်းၼႆၶႃႈဢေႃႈ။ တွၼ်ႈတႃႇဢႃႇႁႃႇရတၢင်းၵိၼ်ၼႆႉၵေႃႈ မီးၼၢင်းယိင်းပဵၼ်ၵူၼ်းထဝ်ႈၼႆၶႃႈ သႂ်ႇသိူဝ်ႈသီၶၢဝ်ဢႃႇ ႁၢင်ႈဝႃႈႁေၵေႃႈ ဢဝ်မၢၵ်ႇမႆႉမၢၵ်ႇတွၵ်ႇ ဢဝ်ၶဝ်ႈတူမ်ႈဢႃႇ သင်ဝႃႈၸိူင်ႉၼႆ မႃးပၼ်ၵိၼ်ႁဵတ်းၼႆဢေႃႈ။ ၽိူဝ်ႇဝႃႈၶၢဝ်းယၢမ်းပူၼ်ႉၵႂႃႇမႃး 3 ဝၼ်းၸိူင်ႉၼႆၵေႃႈ ၸင်ႇႁူႉတူဝ်ၼၼ်ႉၼႃႇ။ ၽိူဝ်ႇဝႃႈႁူႉတူဝ်ၼႆၵေႃႈ ၵူၼ်းဝၢၼ်ႈ ပေႃႈမႄႈပီႈၼွင်ႉဢၼ်ၸွမ်းႁႃၵေႃႈ ၸင်ႇႁၼ်ၼႆၶႃႈဢေႃႈ။ မိူဝ်ႈပူၼ်ႉမႃးတႄႉၵေႃႈ တင်းတင်းတီႈယူႇတီႈၼၼ်ႈၵူၺ်း ၵူၺ်းၵႃႈၽႂ်ႁႃၵေႃႈ ဢမ်ႇႁၼ်ႁဵတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈၵေႃႈယၢမ်ႈႁႃၵႂႃႇႁႃမႃး လၢႆပွၵ်ႈလၢႆၵမ်းယဝ်ႉႁဵတ်းၼႆ ပိူၼ်ႈၵေႃႈဢမ်ႇႁၼ်။ ၽိူဝ်ႇဝႃႈ 3 ဝၼ်းသိုပ်ႇမႃးၼႆႉ ၸင်ႇၵွႆႈႁူႉတူဝ် ယဝ်ႉၵေႃႈ ပိူၼ်ႈၵေႃႈၸင်ႇၵွႆႈႁၼ်ၶဝ်ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈႁေႃပိူၼ်ႈၵေႃႈ ၶႆႈၼႄလွင်ႈတၢင်းပိူင်ပဵၼ်မၼ်းႁဵတ်းၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ဢၼ်ပဵၼ်လုင်းဢၢႆႈၼႆၶႃႈၼေႃႈ ၶဝ်ၵေႃႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸၢႆးဢွင်ႇထူၺ်းၼႆႉ ပဵၼ်လုၵ်ႈၼွင်ႉမၼ်းၸၢႆးၼၼ်ႉၶႃႈၼႃႇၼေႃႈ။ ၼႃႈၵၢၼ်တၢင်းငၢၼ်းၶဝ်တႄႉၵေႃႈ ပဵၼ်ၵူၼ်းတႅပ်းတူၼ်ႈမႆႉယႂ်ႇႁဵတ်းၼႆၶႃႈဝႃႈၼႃႇ။ မိူဝ်ႈပူၼ်ႉမႃးၼႆႉၵေႃႈ လႆႈၵႂႃႇတႅပ်းတူၼ်ႈမႆႉယႂ်ႇ တီႈၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ဝၢႆးႁေၵႂႃႇတႅပ်းတူၼ်ႈမႆႉယႂ်ႇတီႈၼၼ်ႈမႃးယဝ်ႉၼႆ ဢၼ်ပဵၼ်ၸၢႆးဢွင်ႇထူၺ်းၼႆႉၵေႃႈ မီးၽၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်မႃး ဢမ်ႇမိူၼ်မိူဝ်ႈၵွၼ်ႇတီႈပူၼ်ႉမႃးယဝ်ႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ မီးမိူၼ်ၵူၼ်းၺႃးၶွင်သင်သေမဵဝ်းမဵဝ်းၼႆၶႃႈဝႃႈၼႃႇ။ ႁေလႄႈ မၼ်းၸၢႆးၵေႃႈ ယူႇယူႇၼႆႉ လၢတ်ႈမိူၼ်ဢသင်ဝႃႈ တေမီးၵူၼ်းမႃးႁဵတ်းမၼ်း မၼ်းၵူဝ်ၵူဝ်ႁႄႁႄဝႆႉယူႇတႃႇသေႇၼႆၶႃႈဝႃႈ ၸၢႆးဢွင်ႇထူၺ်းၼႆႉၶႃႈၼႃႇ။ မၼ်းမီးၽၢင်ႁၢင်ႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၼေႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈဢဝ်တင်းၵူၼ်းဝၢၼ်ႈ ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၽေး ၸဝ်ႈၼႃႈတီႈ လၢႆပႃႈလၢႆၾၢႆႇၶႃႈၼႃႇ ၸွမ်းႁႃပဵၼ်တႄႉပဵၼ်ဝႃႈၶႃႈၼေႃႈ။ ၸွမ်းႁႃၸွမ်းၾင်ႇၼမ်ႉဝႃႈ လၢႆတီႈလၢႆတၢင်းၼႃႇၼေႃႈ ဢၼ်ဝူၼ်ႉဝႃႈ ၸၢႆးဢွင်ႇထူၺ်းတေၵႂႃႇဝႃႈ တွင်းဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် မုၼ်ၸၢင်းၸဝ်ႈၼႆႉၵေႃႈ လႆႈၸွႆႈၸွမ်းႁႃပႃးၼႆၶႃႈၼေႃႈ။ ပေႃးယဝ်ႉၵေႃႈ လႆႈယွၼ်းသူး မိူၼ်ၸိူင်ႉဝႃႈ တီႈၸဝ်ႈထွတ်ႈၸဝ်ႈမျၢတ်ႈၽီ ၸဝ်ႈပႃႇၸဝ်ႈၶဝ် ၶဝ်တင်းသဵင်ႈ ႁဵတ်းၼႆၶႃႈၼေႃႈ။ ၵၼ်ႇတေႃး ယဝ်ႉၵေႃႈ ႁႂ်ႈႁၼ်ၶိုၼ်း ႁႂ်ႈၸၢႆးဢွင်ႇထူၺ်း ပွၵ်ႈမႃးၶိုၼ်းဝႃႈ ႁၢင်ႈဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ၼႆႉၼႆၶႃႈၼေႃႈ တၢင်းၾၢႆႇယၢတ်ႈပီႈၼွင်ႉၶဝ်ၼႆႉ ပိူၼ်ႈၵေႃႈလႆႈၵႂႃႇၸူးမေႃလူတူၺ်း။ မေႃလူၶဝ်ၼႆႉၵေႃႈ လၢတ်ႈဝႃႈ မၼ်းတေၸၢင်ႈပဵၼ်လႆႈယူႇသွင်မဵဝ်းၼႆၶႃႈဝႃႈ။ မဵဝ်းထီႉၼိုင်ႈၼႆႉတႄႉၵေႃႈ တူၵ်းၼမ်ႉၼႆဝႃႈ၊ မဵဝ်းထီႉသွင်ၼႆႉၵေႃႈ ၽီဢမ် တေလႆႈဝႃႈၼႆၶႃႈၼေႃႈ ၽီႁႄႉတႃပႅတ်ႈ ဢမ်ႇပၼ်ႁႂ်ႈၽႂ်ႁၼ် ႁဵတ်းၼႆၼၼ်ႉၼႃႇၼေႃႈ။ ၸၢႆးဢွင်ႇထူၺ်းၼႆႉ ယူႇဝႆႉယူႇတီႈဢၼ်လပ်းသိင်ႇဝႆႉ ႁဵတ်းၸိူင်ႉၼႆၶႃႈဝႃႈ။ ၵမ်းၼႆႉၼႆႉ ဢၼ်ပဵၼ်ယၢတ်ႈပီႈၼွင်ႉဝႃႈ သင်ဝႃႈ ႁဵတ်းၼႆၶႃႈၼေႃႈ ပိူၼ်ႈၵေႃႈဢဝ်တင်းတဵၼ်း ဢဝ်ဢၼ်တီႈမေႃလူၶဝ်ပၼ်မႃးၼႆႉ ၵႂႃႇတႆႈၵႂႃႇႁၢင်ႈ ၵႂႃႇယွၼ်းသူးသူးတွင်း ႁႂ်ႈၸၢႆးဢွင်ႇထူၺ်း ပွၵ်ႈၶိုၼ်းမႃး ႁဵတ်းၼႆၼႃႇ။ ပေႃးယဝ်ႉၵေႃႈ မိူဝ်ႈၽွင်းၵၢင်ၸဝ်ႉသိုပ်ႇမႃးၶႃႈၼေႃႈ ၼႆႉၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈလၢၵ်ႇလၢႆးၼႆၶႃႈဝႃႈ။ မိူဝ်ႈလုၵ်ႈယိင်းသၢဝ်ၼႆႉ တိုၼ်ႇမႃးယဝ်ႉၵေႃႈ ႁုင်ၶဝ်ႈ ယဝ်ႉၵေႃႈလႆႈတၵ်းၶဝ်ႈၼိုင်ႈၸေႃႉၶႃႈၼေႃႈ ၵႂႃႇလူႇတီႈၸဝ်ႈတီႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈမၼ်းၼၢင်းပွၵ်ႈမႃးၼႆၵေႃႈ လႆႈမႃးႁၼ် ဢၼ်တီႈမေႃႈၶဝ်ႈၼႆႉၶႃႈ မီးၶွႆးၸေႃႉၼႆႉ မႃးတၵ်းထႅင်ႈၸေႃႉၼိုင်ႈ ႁဵတ်းၼႆဝႃႈ တင်းတီႈၶွင်ၶဝ်ၼၼ်ႉ ဢမ်ႇမီးၽႂ်လႆႈယူႇ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈယိင်းၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် ပဵၼ်တႄႉပဵၼ်ဝႃႈ လၢၵ်ႇလၢႆးဝႆႉလႃႇၼႆ ႁဵတ်းၼႆၼေႃႈ။ ႁဵတ်းလႄႈ ၽိူဝ်ႇဝႃႈ ႁွတ်ႈထိုင်မႃး ဝၼ်းထီႉ 27 ၶႃႈၼေႃႈ ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ၼႆႉၼႆၵေႃႈ လႆႈၶူပ်းထူပ်းႁၼ် ၶၢပ်ႈတူဝ်ၸၢႆးဢွင်ႇထူၺ်းၼႆၶႃႈၼေႃႈ ဢၼ်လွင်ႈလႆမႃးၸွမ်းမႄႈၼမ်ႉပိင်းၼႆၶႃႈၼေႃႈ ၶူပ်းထူပ်းတီႈပႃႇလႅတ်ႇၼႆၶႃႈ မိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ၼၼ်ႉ ဝႃႈႁဵတ်းၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ ယၢတ်ႈပီႈၼွင်ႉၵေႃႈ ယိုၼ်ယၼ်ဝႃႈ ပဵၼ်ၸၢႆးဢွင်ႇထူၺ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉဝဵင်းၽိင်းၼိဝ်းၼႆၶႃႈ။ ယိၼ်းၸူမ်းယႂ်ႇၼမ် တွၼ်ႈတႃႇၶေႃႈမုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ တေမီးလွင်ႈတၢင်းယုမ်ႇယမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈဝႃႈ ၵၢၼ်တႅပ်းတူၼ်ႈမႆႉယႂ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ႁဵတ်းလႄႈ လႆႈႁူႉဝႃႈ ၸၢႆးဢွင်ႇထူၺ်းၼႆႉ သမ်ႉမီးဝႆႉပႃးတၢင်းပဵၼ် ၶဝ်ႁွင်ႉဝႃႈ ၸိူင်ႉႁိုဝ် လူင်လူင်လိုမ်းလိုမ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၼင်ႇႁိုဝ် ယၢတ်ႈပီႈၼွင်ႉ ပီႈၸၢႆးဢွင်ႇထူၺ်းၶႃႈၼေႃႈ ပေႃးတေလႆႈႁပ်ႉႁူႉၸွမ်းၶၢဝ်ႇငၢဝ်း လွင်ႈတၢင်းပိူင်ပဵၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၶႅပ်းႁၢင်ႈမၼ်းၸၢႆးတႄႉၵေႃႈ ပဵၼ်ဢၼ်ၼႆႉယဝ်ႉၶႃႈၼေႃႈ ဢၼ်ၼႄဝႆႉၼႆႉယဝ်ႉၼႆၶႃႈ။ ၼႆႉၵေႃႈ မွင်ႇၸႂ်ၸွမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။